မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 10 ဢွၵ်ႇထူဝ်ႇပႃႇၶႃႈၼႃႇ ပီ 2025 ၶႃႈ။ ၶၢဝ်းယၢမ်း တေလႆႈဝႃႈ တဵင်ႈဝၼ်းၼေႃႈၶႃႈၼေႃႈ 12 မူင်း ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ မိူဝ်ႈၼႆႉၶႃႈ ၶိုၵ်ႉတွၼ်း ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇၶႃႈ။ ၶၢဝ်ႇႁူဝ်ႁုပ်ႈဝဵင်းၵျွၵ်ႉမႄး ဢၼ်ၶိုပ်ႈၼႃႈမၼ်းၵေႃႈ မိူဝ်ႈၵႆႈတႄႉၵေႃႈ ၶႃႈတႅမ်ႈဝႆႉပၼ် တႅမ်ႈလူင်းဝႆႉပၼ်ၼႂ်းၾဵတ်ႉသ်ပုၵ်ႉ ပႃႈၼၢင်းၶႃႈၼႃႇ။ ဢၼ်ၼႆႉၵေႃႈ တေယွၼ်းလၢတ်ႈထႅင်ႈၵမ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ပီႈၼွင်ႉၽူႈတိတ်းတၢမ်းၶႃႈ ၼႂ်းယူႇထုပ်ႉလႄႈ ၼႂ်းတိၵ်ႉတွၵ်ႉလႄႈ ၸိူဝ်းၼႆႉၵေႃႈ တေဢမ်ႇပႆႇလႆႈႁူႉၶႃႈ။ တေမႃးဢၢၼ်ႇပၼ်ထႅင်ႈၵမ်းၼိုင်ႈ။ လုၵ်ႉတီႈသိုဝ်ႇၶၢဝ်ႇ ပီႈၼွင်ႉၵူၼ်းၼႂ်းပိုၼ်ႉတီႈ ပဵတ်ႉ ဝိသိတ်ႉၵျွၵ်ႉမႄး တႅမ်ႈဝႆႉဝႃႈ ပၢင်တိုၵ်းဢၼ်ပဵၼ်ယူႇႁိမ်းဝၢၼ်ႈၶူဝ်ဢုင်လႄႈၶူဝ်မုင်း ၼႂ်းဝၼ်းမိူဝ်ႈဝႃးၼႆႉၵေႃႈ သုတ်းယဝ်ႉၵႂႃႇယဝ်ႉ ဢမ်ႇပႆႇသိုပ်ႇပဵၼ်ထႅင်ႈ ဝႃႈၼႆၶႃႈ။ ဢၼ်ၼႆႉ ၶဝ်တႅမ်ႈဝႆႉ မိူဝ်ႈၵၢင်ၼႂ်ၸဝ်ႉ ၼႂ်ၼႆႉ 9 မူင်းၶိုင်ႈၶႃႈၼႃႇ။ ယဝ်ႉၵေႃႈ ယွၼ်ႉပိူဝ်ႈပၢင်တိုၵ်း တင်းသွင်ပႃႈသွင်ၽၢႆႇ တိုၵ်းယိုဝ်းၵၼ်ႁေတႄႉၵေႃႈ ဢမ်ႇပႆႇတိူဝ်ႉၶိူၵ်ႈၵူၼ်းမိူင်းသင် ဝႃႈၼႆၶႃႈၼႃႇ။ လႆႈမၢႆထိုင် ပၢင်တိုၵ်းဢၼ်ပဵၼ်မိူဝ်ႈဝႃး ႁိမ်းဝၢၼ်ႈၶူဝ်ဢုင်ၶူဝ်မုင်းၼၼ်ႉၶႃႈၼႃႇ။ ၵူၼ်းဝၢၼ်ႈတႄႉၵေႃႈ ဢွၼ်ၵၼ်ငိူင်ႉဝႄႈပၢင်တိုၵ်းဝႆႉတင်းႁိုင်ယဝ်ႉၼႆၶႃႈ။ ယၢမ်းတေႃႈလဵဝ် ၼႂ်းဝၢၼ်ႈၼၼ်ႉတႄႉၵေႃႈ မီးသိုၵ်းမၢၼ်ႈယူႇဝႆႉသေ ပႆႇပၼ်ၵူၼ်းမိူင်း ၵူၼ်းဝၢၼ်ႈၵူၼ်းသူၼ်ၶဝ်ႈၶိုၼ်းၼႆၶႃႈၼႃႇ။ တိုၵ်ႉႁႄႉႁၢမ်ႈဝႆႉယူႇ ၶဝ်တေႁဵတ်းလွင်ႈထဵဝ်လၢင်ႉပႅတ်ႈသေၵွၼ်ႇ ၸင်ႇၵွႆႈပၼ်ၶဝ်ႈ ဝႃႈၼႆၶႃႈ။ ယဝ်ႉၵေႃႈ ၶၢဝ်ႇၶိုပ်ႈၼႃႈထႅင်ႈႁူဝ်ၼိုင်ႈတႄႉၵေႃႈ လၢတ်ႈမႃးဝႃႈ သိုၵ်းမၢၼ်ႈတႄႉၵေႃႈ ပႆႇၶဝ်ႈၼႂ်းဝဵင်းၵျွၵ်ႉမႄးလႆႈတႄႉတႄႉၼင်ႇၵဝ်ႇၼႆၶႃႈၼႃႇ။ ယၢမ်းတေႃႈလဵဝ်ၵေႃႈ တိုၵ်ႉမီးယူႇႁိမ်းႁွမ်းတၢင်းၼွၵ်ႈမၼ်း ဝႃႈၼႆၶႃႈ။ ယွၼ်ႉပိူဝ်ႈသင်လႄႈ ပႆႇၶဝ်ႈမႃးၼႆတႄႉၵေႃႈ ႁဝ်းၶႃႈပႆႇလႆႈႁူႉယူႇ။ ၶဝ်တေႁဵတ်းလွင်ႈထဵဝ်လၢင်ႉပႅတ်ႈႁေ ၸင်ႇၵွႆႈၶဝ်ႈမႃးၵေႃႈ ပဵၼ်လႆႈၶႃႈၼႃႇ။ သိုၵ်းလွႆတႄႉၵေႃႈ ၵူၼ်းၼႂ်းပိုၼ်ႉတီႈၵူၺ်းၼင်ႇၵဝ်ႇၶႃႈ လၢတ်ႈၼႄမႃးဝႃႈ ထွႆဢွၵ်ႇၵႂႃႇယဝ်ႉၼႆၶႃႈဝႃႈ။ မိူဝ်ႈဝႃးၼႆႉ ၶီႇလူတ်ႉၵႃးတင်းလၢႆလမ်း မိူဝ်းၵႂႃႇသဵၼ်ႈတၢင်းလုၵ်ႉဝဵင်းၵျွၵ်ႉမႄး မိူဝ်းၵႂႃႇတၢင်းႁွင်ႇၶႃႈၼႃႇ မိူဝ်းၵႂႃႇတၢင်းမိူင်းငေႃႉၼၼ်ႉၶႃႈၼေႃႈ။ ဢမ်ႇၵိုတ်းၼႂ်းမိူင်းငေႃႉႁေၵေႃႈ သိုပ်ႇၵႂႃႇထႅင်ႈ ဢၢပ်ႈတေမိူဝ်းတၢင်းၼမ်ႉသၼ်ႇၵေႃႈပဵၼ်လႆႈ ဝဵင်းမႂ်ႇၵေႃႈပဵၼ်လႆႈ ဝႃႈၼႆၶႃႈ။ ယဝ်ႉၵေႃႈ ၶၢဝ်ႇၶိုပ်ႈၼႃႈထႅင်ႈႁူဝ်ၼိုင်ႈၶိုၼ်ႈမႃး ပီႈၼွင်ႉၵူၼ်းပိုၼ်ႉတီႈပၼ်ၶၢဝ်ႇမႃးဝႃႈ မိူဝ်ႈၶမ်ႈဝႃး ၶၢဝ်းယၢမ်းမွၵ်ႈ 10 မူင်း ၼႂ်းဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ၼႆႉ သိုၵ်းလွႆၼႆႉၶႃႈ ၶီႇၵႃးသၢမ်လမ်းႁေၵေႃႈ မိူဝ်းလိုဝ်ႈတီႈဝၢၼ်ႈၼမ်ႉမင်း ဢၼ်ပဵၼ်ဝၢၼ်ႈဢွၼ်ႇၼႂ်းၵႄႈဝဵင်းၵျွၵ်ႉမႄးလႄႈ ဝဵင်းမိူင်းငေႃႉၼၼ်ႉ ဝႃႈၼႆၶႃႈၼႃႇ။ ၶွမ်ႇမသျိၼ်ႇသိုၵ်းမၢၼ်ႈ ဢဝ်မၢၵ်ႇမိူဝ်းပွႆႇသႂ်ႇႁႃႈလုၵ်ႈ ဝႃႈၼႆၶႃႈ တီႈဝၢၼ်ႈၼမ်ႉမင်းၼႆႉၶႃႈၼႃႇ။ ၵူၺ်းၵႃႈဝႃႈ ဢမ်ႇတိူဝ်ႉၽႂ် ဝႃႈၼႆၶႃႈ။ ဢမ်ႇတိူဝ်ႉ တေလႆႈဝႃႈ ႁိူၼ်းယေးၸိူဝ်းၼႆႉၵေႃႈ ဢမ်ႇတိူဝ်ႉ ဝႃႈၼႆၶႃႈၼႃႇ။ သိုၵ်းလွႆတႄႉၵေႃႈ တိူဝ်ႉဢမ်ႇတိူဝ်ႉတႄႉၵေႃႈ ဢမ်ႇႁူႉ။ ဢၼ်ၼႆႉၵေႃႈ ၽႂ်ၵေႃႈဢမ်ႇၶဝ်ႈမိူဝ်း တေလႆႈဝႃႈ ဢမ်ႇၸၢင်ႈၵႂႃႇၸႅတ်ႈတူၺ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈလွင်ႈႁူမ်ႇလူမ်ႈတူဝ်ၵဝ်ႇၵေႃႈပႃးၼႆၶႃႈၼေႃႈ။ မီးမႃးၼင်ႇၼႆၶႃႈ။ ယဝ်ႉၵေႃႈ လုမ်းဢၼ်ပဵၼ်ႁွင်ႈၵၢၼ် ဢၼ် TNLA ယၢမ်ႈမႃးပၵ်းသဝ်းၽွင်းၶဝ်သိမ်းလႆႈဝဵင်းၵျွၵ်ႉမႄး ဢမ်ႇဝႃႈလုမ်းၽၢႆႇၵေႃႇသၢင်ႈ လုမ်းၽၢႆႇပႃႇမႆႉ လုမ်းတႅပ်းတတ်းတြႃးၼႆၶႃႈၼေႃႈ လုမ်းပႃႇတီႇသၢင်ႇသီႈ ၸၢင်ႉၶၢႆႇယေး ႁူမ်ႈပႃးတင်းတႃႈလူတ်ႉ ၸၢင်ႉၶၢႆႇယေးၵူၺ်း ပႃးထႅင်ႈ ပၢင် တေလႆႈဝႃႈ ႁူင်းပလိၵ်ႈမဵဝ်းမႃႉၼႆၶႃႈၼႃႇ။ ၸိူဝ်းၼႆႉ ဢၼ်ၾႆးမႆႈၵႂႃႇတင်းမူတ်းတင်းသဵင်ႈ ၸိူဝ်းၼႆႉၵေႃႈ ၵၢမ်ႇလီ ႁူဝ်ၶမ်ႈမိူဝ်ႈဝႃးၼႆႉ ၾူၼ်တူၵ်းမႃးပၼ်လႄႈ ၾႆးဢၼ်မႆႈၸိူဝ်းၼႆႉၵေႃႈ လႆႈမွတ်ႇၵႂႃႇ ဢမ်ႇသိုပ်ႇလၢမ်းႁိူၼ်းယေး ပီႈၼွင်ႉၵူၼ်းမိူင်းထႅင်ႈ ဢမ်ႇလႆႈလူႉသုမ်းသင် ဝႃႈၼႆၶႃႈ။ ၸိူဝ်းၼႆႉတႄႉၵေႃႈ ပဵၼ်ၶၢဝ်ႇၶိုပ်ႈၼႃႈဝဵင်းၵျွၵ်ႉမႄးၶႃႈၼႃႇ။ ၵူၺ်းၵႃႈ မိူဝ်ႈၵႆႈၼႆႉၵေႃႈ ငိၼ်းမႃးၵမ်ႈၽွင်ႈယဝ်ႉၼင်ႇၵဝ်ႇၶႃႈဝႃႈ မိူဝ်ႈၶၢဝ်းယၢမ်း 11 မူင်း မိူဝ်ႈပူၼ်ႉမႃးမိူဝ်ႈၵႆႈၼႆႉၵူၺ်း ပၢင်တိုၵ်းတႄႇပဵၼ်ၶိုၼ်းယဝ်ႉၼႆၶႃႈ။ ၵူၺ်းၵႃႈဝႃႈ ယိုဝ်းၵၼ်တင်းလႂ်တႄႉ ဢမ်ႇပႆႇႁူႉ တႄႇလႆႈငိၼ်းသဵင်ၵွင်ႈသဵင်မၢၵ်ႇၶိုၼ်းယဝ်ႉၼႆၶႃႈၼႃႇ။ ၼႆႉၵေႃႈ ယွၼ်းသူးပီႈၼွင်ႉၵူၼ်းၼႂ်းပိုၼ်ႉတီႈၶဝ် လွတ်ႈၽေးၵၼ် ၵူႈတီႈၵူႈတၢင်းၶႃႈၼေႃႈ ၵူႈၵေႃႉၵူႈၵူၼ်းၶႃႈ။ ၵမ်းၼႆႉ ႁဝ်းၶႃႈမႃးသိုပ်ႇထွမ်ႇတူၺ်းထႅင်ႈ ၶၢဝ်ႇဢၼ်ပဵၼ်ယူႇ ၼႂ်းမိူင်းႁူမ်ႈတုမ် မိူဝ်ႈလဵဝ်ၼႆႉၶႃႈၼႃႇ။ ဢွၼ်တၢင်းသုတ်းၵေႃႈ ဝဵင်းတႃႈၶီႈလဵၵ်းၶႃႈ မိူင်းတႆးပွတ်းဢွၵ်ႇ ၼမ်ႉထူမ်ႈႁၢဝ်ႈႁႅင်း ၼႂ်းၼႆႉၶႃႈၼႃႇ။ လႆႈထူပ်းၽေးၼမ်ႉထူမ်ႈတႄႉၶႃႈ ပီႈၼွင်ႉဝဵင်းတႃႈၶီႈလဵၵ်းႁဝ်းၶဝ်။ မႃးတူၺ်းထႅင်ႈပွတ်းၸၢၼ်းၶႃႈ ပီႈၼွင်ႉဝဵင်းလၢင်းၶိူဝ်းၶဝ်ၼႆႉၶႃႈ မိူဝ်ႈဝႃးၼႆႉၶႃႈၼႃႇ ၼႂ်းဝၼ်းထီႉ 30 လိူၼ်ထူၼ်ႈ 9 ၼႆႉ ၾူၼ်မႃးႁႃယႂ်ႇႁႃလူင် ႁဵတ်းႁႂ်ႈၼမ်ႉၼုၵ်ႉၼိူဝ်လွႆ လူင်းမႃးထူမ်ႈသႂ်ႇႁိူၼ်းယေး ၵူၼ်းဝၢၼ်ႈၵူၼ်းသူၼ်လႄႈ ၶိူင်ႈၸႂ်ႉၶိူင်ႈသွႆ ၼႂ်းႁိူၼ်းၼႂ်းယေး လူႉၵွႆၵႂႃႇၵမ်ႈၽွင်ႈ ဝႃႈၼႆၶႃႈၼႃႇ။ မိူဝ်ႈၶမ်ႈဝႃးၼႆႉၶႃႈၼေႃႈ ဢၼ်လုၵ်ႉတၢင်းၵဵင်းတွင်းၸိူဝ်းၼႆႉ လႆၶဝ်ႈမႃးၼႂ်းဝဵင်းလၢင်းၶိူဝ်း ပႃးမႃးထႅင်ႈ တုမ်မႆႉတုမ်တွၵ်ႇ မၢၵ်ႇႁိၼ်မၢၵ်ႇသၢႆး ဢေႃႈ ၵေႃႈမႃးထူမ်ႈသႂ်ႇ ၼႂ်းဝၢၼ်ႈၼႂ်းသူၼ် ပေႃးပဵၼ်ၵူမ်ႇပဵၼ်ငႂ်ႈၵႂႃႇသဵင်ႈၼႆၶႃႈ။ ၼႆႉၵေႃႈ တေလႆႈၸႂ်ႉၶၢဝ်းယၢမ်း ဢေႃႈ ၵေႃႈႁဵတ်း လွင်ႈမူတ်းသႂ်တႄႉတႄႉဝႃႈဝႃႈၼႆၶႃႈ။ မီးမႃးထႅင်ႈ ၶၢဝ်ႇ Sunlight Voice ၶႃႈ တႅမ်ႈဝႆႉဝႃႈ ဝဵင်းမွၵ်ႇမႆႇၵေႃႈ လႆႈႁူပ်ႉၺႃးၽေးၼမ်ႉထူမ်ႈမိူၼ်ၵၼ်ၼႆၶႃႈၼႃႇ ယွၼ်ႉပိူဝ်ႈၾူၼ်တူၵ်းႁၢဝ်ႈႁႅင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼမ်ႉလုၵ်ႉၼိူဝ်လွႆလူင်းမႃးလႄႈ ၼမ်ႉ မႄႈၼမ်ႉ ဢၼ်ၸိူဝ်းၼႆႉ ထူမ်ႈသႂ်ႇၸိူဝ်းၼႆႉလႄႈ မႄႈၼမ်ႉယွၼ်းၼႆၶႃႈၼႃႇ ၶိုၼ်ႈမႃးၵေႃႈ မႃးထူမ်ႈသႂ်ႇပွၵ်ႉမူၺ်ႇတေႃႇလႄႈ ပွၵ်ႉတၢၵ်ႇၸိူဝ်းၼၼ်ႉဝႃႈၼႆၶႃႈ။ ၵေႃႈႁဵတ်းႁႂ်ႈပီႈၼွင်ႉၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈမွၵ်ႈ ပဵၼ်လႆႈဝႃႈ ၼႃႈလိၼ်ဢၼ်တႅမ်ႇၸိူဝ်းၼႆႉ လႆႈပၢႆႈၽေးၼမ်ႉဝႃႈၼႆၶႃႈ။ မီးယူႇသၢမ်သီႇဝဵင်းၶႃႈၼႃႇ ဢၼ်လႆႈထူပ်းၽေးၼမ်ႉထူမ်ႈမိူဝ်ႈလဵဝ်ၼႆႉ။ ယဝ်ႉၵေႃႈ သဵၼ်ႈတၢင်း မွၵ်ႇမႆႇလၢင်းၶိူဝ်း မွၵ်ႇမႆႇမိူင်းၼၢႆး မွၵ်ႇမႆႇႁူဝ်ၼမ်ႉသၢႆးၶၢဝ်ၸိူဝ်းၼႆႉ မီးလွင်ႈလူႉၵွႆ ယွၼ်ႉပိူဝ်ႈဝႃႈ ၼမ်ႉၼိူဝ်ႁူၺ်ႈၼိူဝ်လွႆ လႆလူင်းမႃးထိုၵ်ႇ ႁဵတ်းသဵၼ်ႈတၢင်းလူႉၵွႆၵမ်ႈၽွင်ႈ တေလႆႈၸႂ်ႉၶၢဝ်းယၢမ်းသေ မူၼ်ႉမႄးႁေၵွၼ်ႇၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တေဢွၵ်ႇတႃႈဢွၵ်ႇတၢင်း ထွမ်ႇၶၢဝ်ႇတူၺ်းဢွၼ်တၢင်းၵွၼ်ႇၼႆၶႃႈ။ မိူင်းတႆးၵူၺ်း ဢမ်ႇဢႃးလႃးၶႃႈၼႃႇ မိူင်းမၢၼ်ႈၼႆၶႃႈ ၼေႇပျီႇတေႃႇ လႄႇဝေးၼႆႉၵေႃႈ ၼမ်ႉၵိုင်ႉၵၢင်ႉယႂ်ႇ ထူမ်ႈဢိူဝ်ႇမႃးလႄႈ ႁဵတ်းႁႂ်ႈပီႈၼွင်ႉပိုၼ်ႉတီႈ လႆႈပၢႆႈၽေးမိူၼ်ၵၼ်ၼႆၶႃႈ။ ႁိူၼ်းယေး တင်းၼမ်တင်းလၢႆ လႆႈၸူမ်တႂ်ႈၼမ်ႉၼႆၶႃႈၼႃႇ။ ၼႆၵေႃႈ ၸုမ်းၸွႆႈထႅမ် ပရႁိတၶဝ် လႆႈမိူဝ်းၶဝ်ႈၸွႆႈထႅမ် ဢၼ်ပဵၼ်ၽူႈယႂ်ႇၵူၼ်းလူင် ဢသၢၵ်ႈယႂ်ႇၵူၼ်းပဵၼ်ၸိူဝ်းၼႆႉ ဢွၵ်ႇၼႂ်းပိုၼ်ႉတီႈ တင်းၼမ်တင်းလၢႆဝႃႈၼႆၶႃႈ။ ပဵၼ်ၵႂႃႇၼႂ်းယုင်းပိၼ်ႇဢုပ်ႉသုၼႆၶႃႈၼေႃႈ ဝၢၼ်ႈငၢပ်ႈယေႃးတေႃးလႄႈ ၸိူဝ်းၼႆႉၼႆၶႃႈၼႃႇ ၼႂ်းဝဵင်း ၸႄႈဝဵင်းလႄႇဝေး ၼႂ်းၼႃႈလိၼ်ၼေႇပျီႇတေႃႇၼႆၶႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈၼေႃႈ။ ယဝ်ႉၵေႃႈမီးထႅင်ႈၶၢဝ်ႇ ဢၼ်ပဵၼ်ၶၢဝ်ႇလိုဝ်းလင်တူဝ်ႈလူၵ်ႈမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ၶၢဝ်ႇ ဢိင်ႇသၼ်ႇႁၢဝ်ႈႁႅင်းၵႂႃႇ တီႈမိူင်းၾိလိပ်ႉပိၼ်း မိူဝ်ႈဝႃးၼႆႉၼႆၶႃႈၼႃႇ။ ၶၢဝ်းယၢမ်းၵၢင်ၶမ်ႈ မွၵ်ႈ 10 မူင်းၼႆၶႃႈၼႃႇ။ ဢၼ်ၼႆႉပဵၼ်ၶၢဝ်းယၢမ်းမိူင်းၾိလိပ်ႉပိၼ်းၶႃႈၼႃႇ။ ၼႂ်းၶၢဝ်းယၢမ်း 10 မူင်းၸိူဝ်းၼႆႉၼႆၶႃႈၼေႃႈ ဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ၵၢင်ၶမ်ႈၶႃႈၼႃႇ ပဵၼ်ၵႂႃႇတီႈၸႄႈတွၼ်ႈသီႇပူးၼႆၶႃႈ ၸႄႈဝဵင်းပူႇၵူဝ်ႇ မိူင်းၾိလိပ်ႉပိၼ်းၼႆၶႃႈ။ ႁႅင်းသၼ်ႇမၼ်းၼႆႉ ထိုင်ၵႂႃႇ 7 မႅၵ်ႉၼီႇၸုတ်ႉၼႆၶႃႈၼႃႇ လႆႈဝႃႈႁၢဝ်ႈႁႅင်းတႄႉတႄႉဝႃႈဝႃႈၼႆၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ပဵၼ်တီႈဢၼ်သၼ်ႇတႄႇငဝ်ႈမၼ်းတႄႉၵေႃႈ ပဵၼ်တီႈပၢင်ႇလၢႆႇ တႂ်ႈပၢင်ႇလၢႆႇၼႆၶႃႈၼႃႇ။ ၵူၺ်းၵႃႈ မၼ်းသၼ်ႇႁႅင်းၼႃႇဢႃႇလႃႇလႄႈ ႁဵတ်းႁႂ်ႈမီးၵူၼ်းလူႉတၢႆထိုင်ၵႂႃႇ 26 ၵေႃႉၼႆၶႃႈ။ ၵူၼ်းလႆႈတၢင်းမၢတ်ႇၸဵပ်း မီးယူႇ 147 ၵေႃႉ ႁူင်းၵေႃႇၵၢႆႇၵမ်ႈၽွင်ႈၵေႃႈ လူႉလႅဝ်ၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ။ ယဝ်ႉၵေႃႈၶႃႈ တေယွၼ်းယိပ်းဢဝ်ၶၢဝ်ႇ သျၢၼ်းၼိဝ်း ႁူဝ်ၼႆႉၶႃႈၼႃႇ မႃးလူပၼ်ပီႈၼွင်ႉၶဝ်။ သိုၵ်းမၢၼ်ႈတီႉၵူၼ်းယွမ်ငၢၼ်းၶႃႈၼႃႇ တီႈယွမ်ငၢၼ်းၵႂႃႇၼႄ တင်းလႆႈ 10 ဝၼ်းယဝ်ႉ ပႆႇပွႆႇပၼ်ၶိုၼ်းဝႃႈၼႆၶႃႈ။ သိုၵ်းမၢၼ်ႈထႅမ်ႁႅင်းသိုၵ်း ထူဝ်းသိုၵ်းၶဝ်ႈၽၢႆႇႁွင်ႇဝဵင်းယွမ်ငၢၼ်း ၸိုင်ႈတႆးပွတ်းၸၢၼ်းယဝ်ႉ တီႉၺွပ်းၵူၼ်းဝၢၼ်ႈၵႂႃႇၸွမ်း 10 ၵေႃႉ ႁႂ်ႈၵႂႃႇၼႄတၢင်းၶဝ် ထိုင်ဝၼ်းမိူဝ်ႈၼႆႉ လႆႈမႃးၶၢဝ်းတၢင်း 10 ဝၼ်းယဝ်ႉ ပႆႇပွႆႇပၼ်ၶိုၼ်းဝႃႈၼႆ။ ၼႂ်းဝၼ်းထီႉ 21 လိူၼ်ထူၼ်ႈ 9 ပီ 2025 သိုၵ်းမၢၼ်ႈဢဝ်ဢဵၼ်ႁႅင်းသိုၵ်း 200 ပၢႆ ထူဝ်းသိုၵ်းၶဝ်ႈၼႂ်းဝၢၼ်ႈတပဵၼ်ႇပျေႃႇလႄႈ ဝၢၼ်ႈတၽၢၼ်းပဵၼ်ႇသေ တီႉၺွပ်းၵူၼ်းၸၢႆးၼႂ်းဝၢၼ်ႈၵႂႃႇ 10 ၵေႃႉ ပွႆႇတူဝ်မႃးၶိုၼ်းသၢမ်ၵေႃႉ ႁွင်ႉၵႂႃႇၸွမ်းၶဝ်ၸဵတ်းၵေႃႉ တေႃႇထိုင်ဝၼ်းမိူဝ်ႈၼႆႉ ပႆႇပွႆႇမႃးၶိုၼ်း ႁဵတ်းႁႂ်ႈၵူၼ်းတင်းႁိူၼ်းမႆႈၸႂ် တၢႆႁိုဝ်လိပ်းၶီၵေႃႈဢမ်ႇႁူႉဝႃႈၼႆၶႃႈ။ ၼႆႉၵေႃႈ ၶႃႈတေယွၼ်းလူႁူဝ်ႁူဝ်မၼ်းၵူၺ်းၶႃႈၼေႃႈ ပေႃးႁူဝ်ယွႆႈမၼ်းတေႁိုင် ၶႅၼ်းတေႃႈၶဝ်ႈမိူဝ်းပၼ်ႁႅင်းၼႂ်းသိုဝ်ႇၶၢဝ်ႇ သျၢၼ်းၼိဝ်းလႆႈၶႃႈၼႃႇ။ တေႃႇဝၼ်းမိူဝ်ႈၼႆႉတႄႉၵေႃႈ ၶၢဝ်ႇၶႃႈတေမီးမွၵ်ႈၼႆႉၵူၺ်းၶႃႈၼႃႇ။ ၶဝ်ၶွႆႈ ၸင်ႇၶွႆႈမႃးထူပ်းၵၼ်ႁူဝ်ၶမ်ႈမႃးၶႃႈၼေႃႈ။ ၶၼ်ၶမ်းၶႃႈ ၶိုၼ်ႈတႄႉၶိုၼ်ႈဝႃႈၼႆၶႃႈၼႃႇ။ 1 ၵျၢမ်းၼႆႉ 8,600,000 ၼႆၶႃႈ ၼႂ်းမိူင်းမၢၼ်ႈ ၼႂ်းမိူင်းႁူမ်ႈတုမ်။ ပေႃးမႃးထူၺ်ႈၼႂ်းမိူင်းထႆးသမ်ႉ 1 ဝၢတ်ႇၼႆႉ ထိုင်ၵႂႃႇၶမ်းတႅင်ႇၶႃႈၼႃႇ 6 ဝၢတ်ႇ ယွၼ်းၼွမ်းၶႃႈ 1 ဝၢတ်ႇၼႆႉ 60,400 ၼႆၶႃႈၼေႃႈ။ ၼၼ်ႉၵေႃႈလႆႈဝႃႈ ၶိုၼ်ႈတႄႉၶိုၼ်ႈဝႃႈၶႃႈၼႃႇ။ ၶၼ်ငိုၼ်းၵေႃႈတေၶိုၼ်ႈမႃးၸွမ်းဢိတ်းၼိုင်ႈၶႃႈၼေႃႈ။ ပေႃးတူၺ်းၼႆ ၶၼ်ငိုၼ်းမၢၼ်ႈၵေႃႈၶိုၼ်ႈယူႇတိၵ်းတိၵ်းၶႃႈၼႃႇ။ ဝူင်ႈဝၢင်းသွင်သၢမ်ဝၼ်းမႃးၼႆႉ ယွၼ်ႉပိူဝ်ႈမၼ်းလႅၵ်ႈလၢႆႈတိၵ်းတိၵ်းလႄႈ ၶႃႈတေဢမ်ႇလၢတ်ႈဢႃႇ မၼ်းၵေႃႈၶိုၼ်ႈမႃးႁေဢၼ်ၵဝ်ႇဢိတ်းၼိုင်ႈၼၼ်ႉၶႃႈၼႃႇ။ ၵမ်းတေဝႃႈ ဢၼ်ၶႃႈပိုၼ်ၽၢဝ်ႇဝႆႉသမ်ႉမဵဝ်းၼိုင်ႈ ဝူင်ႈၶၢဝ်းယၢမ်းႁဝ်းၵႂႃႇလႅၵ်ႈသမ်ႉပဵၼ်မဵဝ်းၼိုင်ႈ ၵူၺ်းမၼ်းလႆႈပဵၼ်ၸိူင်ႉၼၼ် မၼ်းလႅၵ်ႈလၢႆႈယူႇၸွမ်းၵူႈၶၢဝ်းယၢမ်းလႄႈ ၶႃႈဢမ်ႇလၢတ်ႈပႃးၶၼ်ငိုၼ်းၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ ၶႃႈတေယွၼ်းလိုဝ်ႈဝႆႉမွၵ်ႈၼႆႉႁေ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။